မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈမီးၼၢင်းယိင်းၵေႃႉၼိုင်ႈၶႃႈၼေႃႈ ၵႂႃႇတိူင်ႇလၢတ်ႈယွၼ်းတၢင်းၸွႆႈထႅမ် ဝၢႆးလင်သေ မၼ်းၼၢင်းၼႆႉ ၺႃးပိူၼ်ႈတိူင်ႇလၢတ်ႈၸွႆႈတြႃးဢဝ်တၢင်းၽိတ်း ဝႃႈႁႄႉတၢင်ႇၶႅပ်းႁၢင်ႈလႄႈ ဝီႇတီႇဢူဝ်ႇဢၼ်ပႃးႁၢင်ႈပိူၼ်ႈၵႂႃႇၼႆၶႃႈ။ လိူဝ်ႁႄႉၼၼ်ႉၵေႃႈ တေဢဝ်ၼေႃႈ ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ပၵ်းပိူင်ၵၢၼ်ၸႂ်ႉတိုဝ်းသိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 5 ပီ 2025 ၼႆႉ မီးၼၢင်းယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဝီႇရယႃႇ ဢႃႇယုလႆႈ 28 ပီ ပဵၼ်ၶူးသွၼ်ၵႃႈဢႄႇရူဝ်ႇပိၵ်ႉၼႆၶႃႈ လႆႈၵႂႃႇယွၼ်းတၢင်းၸွႆႈထႅမ် တီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ။ ဝၢႆးလင်သေ မၼ်းၼၢင်းၼႆႉၵေႃႈ ၵႂႃႇဢွၵ်ႇဢဵၼ်ဢွၵ်ႇႁႅင်း ၵႂႃႇတဵၼ်ႈ ၵႂႃႇၵႃႈဢႄႇရူဝ်ႇပိၵ်ႉၼၼ်ႉၼႃႇၼေႃႈ။ သိုပ်ႇၼၼ်ႉၵေႃႈ မီးလွင်ႈထၢႆႇၶႅပ်းႁၢင်ႈဝႃႈ ထၢႆႇဝီႇတီႇဢူဝ်ႇႁၢင်ႈဝႃႈ ၸိူဝ်းၼႆႉႁေ ၵႂႃႇတၢင်ႇတၢင်း သိုဝ်ႇတူင်ႇၵူၼ်း ဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ။ လိူၵ်ႈလိူၵ်ႈၼႆႉၵေႃႈ သမ်ႉပႃးႁၢင်ႈၽူႈၸၢႆးၵေႃႉၼိုင်ႈၵႂႃႇၼႆႁေ ႁဵတ်းႁႂ်ႈၽူႈၸၢႆးၵေႃႉၼၼ်ႉ ဢမ်ႇပဵင်းပေႃး ဢမ်ႇႁၢၼ်ႉၸႂ်လႄႈ လႆႈၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပွၵ်ႈလၢႆၵမ်း ႁဵတ်းၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄဝႃႈ မၼ်းၼၢင်းၵႂႃႇဢွၵ်ႇဢဵၼ်ဢွၵ်ႇႁႅင်း ယဝ်ႉၵေႃႈ ၵႂႃႇသွၼ်ၵႃႈ ဝႃႈသင်ဝႃႈ ၸိူဝ်းၼႆႉၵေႃႈ လႆႈတၢင်ႇၶႅပ်းႁၢင်ႈ တၢင်ႇဝီႇတီႇဢူဝ်ႇ မိူၼ်ၸိူင်ႉၼင်ႇ ၵႆႉၵႆႉႁဵတ်းယူႇတႃႇသေႇၼၼ်ႉယဝ်ႉ ႁဵတ်းၼႆၼႃႇ။ လိူၵ်ႈလိူၵ်ႈၼႆႉ သမ်ႉမီးပႃးႁၢင်ႈၽူႈၸၢႆးၼေႃႈ တီႈၼႂ်းၶႅပ်းႁၢင်ႈဝႃႈ ဝီႇတီႇဢူဝ်ႇၼၼ်ႉၼႆႉ ၵူၺ်းၵႃႈ ႁၢင်ႈမၼ်းၵေႃႈ ဢမ်ႇၸႂ်ႈဝႃႈ ႁၼ်လီႁေၵႃႈႁိုဝ်ၶႃႈၼႃႇ မၼ်းမူဝ်းမူဝ်းဝႆႉ ႁဵတ်းၼႆၼေႃႈ။ ၽူႈၸၢႆးၵေႃႉၼၼ်ႉတႄႉၵေႃႈ သမ်ႉဝႃႈပဵၼ်ႁၢင်ႈၶဝ် ႁဵတ်းၸိူင်ႉၼႆလႄႈ ၶဝ်ၼႆႉၵေႃႈ ဢမ်ႇႁၢၼ်ႉၸႂ်ၼၼ်ႉၼႃႇ။ ပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်ၸဵမ်မိူဝ်ႈလိူၼ်ထူၼ်ႈထီႉ 4 ပီ 2024 တီႈပူၼ်ႉမႃးၼၼ်ႉယဝ်ႉၼႆၶႃႈ။ ၽူႈၸၢႆးၵေႃႉၼၼ်ႉၼႆႉ ၶဝ်ၼႆႉၵေႃႈ လႆႈလၢတ်ႈမႃးတီႈ ပိုၼ်ႉတီႈဢၼ်ၶဝ်ၵေႃႈ ဢွၵ်ႇဢဵၼ်ဢွၵ်ႇႁႅင်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ တႃႇတီႈပိုၼ်ႉတီႈၼၼ်ႉ တေပွင်ႇလၢတ်ႈမႃးတီႈမၼ်းၼၢင်း ဝႃႈသင်ဝႃႈၼႆၵေႃႈ ၶၢဝ်းယၢမ်းမၼ်းၵေႃႈ သမ်ႉႁိုင်ၵႂႃႇၽၢႆႇၼိုင်ႈၼႆ ၶဝ်ၵေႃႈဝူၼ်ႉဝႃႈ မၼ်းပဵၼ်ႁၢင်ႈယဝ်ႉ ၸွင်ႇသိင်ႇယဝ်ႉ ႁဵတ်းၼႆၼေႃႈ။ ၵေႃႈႁဵတ်းႁႂ်ႈၽူႈၸၢႆးၵေႃႉၼႆႉၵေႃႈဝႃႈ ဢေႈ ႁဵတ်းသင်လႄႈ သမ်ႉဢမ်ႇမူတ်းၶႅပ်းႁၢင်ႈၼၼ်ႉသေပွၵ်ႈလႃႇၼႆ ၶဝ်ၵေႃႈလႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈၼႆႉ ပဵၼ်သၢမ်သီႇပွၵ်ႈလူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈမၼ်းၼၢင်းၵႂႃႇယွၼ်းတၢင်းၸွႆႈထႅမ်တီႈၸဝ်ႈၼႃႈတီႈၶဝ်သေ လၢတ်ႈၼႄလွင်ႈတၢင်းပိူင်ပဵၼ်မၼ်းယဝ်ႉ ဢမ်ႇၸႂ်ႈႁႃႉ။ ပလိၵ်ႈၶဝ်ၵေႃႈလၢတ်ႈဝႃႈ ဢိူဝ်ႈ သူၵေႃႈယွမ်းႁပ်ႉၽိတ်းသေလႄႈ ၵႂႃႇၸၢႆႇငိုၼ်းၵႃႈမႂ်ႇမၼ်းတီႈလုမ်းတြႃး ႁဵတ်းၼၼ်ၵေႃႈယဝ်ႉယဝ်ႉဝႃႈ ႁဵတ်းၼႆ။ ၵူၺ်းၵႃႈဝႃႈ မၼ်းၼၢင်းတႄႉၵေႃႈ သမ်ႉႁၼ်ထိုင်ဝႃႈ မၼ်းၼၢင်းဢမ်ႇၽိတ်းၼၼ်ႉၼႃႇၼေႃႈ ဢမ်ႇလႆႈတင်ႈၸႂ်ထၢႆႇႁၢင်ႈၶဝ် ထၢႆႇဝီႇတီႇဢူဝ်ႇၶဝ်ၵႂႃႇလူင်းလႄႈ မၼ်းၼၢင်းၵေႃႈဢမ်ႇယွမ်းႁပ်ႉ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ ၸင်ႇလႆႈတေသူင်ႇတူဝ်မၼ်းၼၢင်းၼႆႉၵႂႃႇတီႈလုမ်းတြႃး ၼႂ်းဝၼ်းထီႉ 18 လိူၼ်ထူၼ်ႈထီႉ 7 ၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မၼ်းၼၢင်းလၢတ်ႈၼႄထႅင်ႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ၶႂ်ႈႁႂ်ႈမီးၵူၼ်းမႃးၸွႆႈမႃးထႅမ်မၼ်း ၵွပ်ႈပိူဝ်ႈဝႃႈ မၼ်းၼၢင်းဢမ်ႇႁူႉၵဵဝ်ႇၵပ်းလူၺ်ႈလွင်ႈပၵ်းပိူင်မၢႆမီႈသင်။ ၾၢႆႇၽူႈၸၢႆးၶဝ်ၼၼ်ႉတႄႉၵေႃႈ ၶဝ်လႅပ်ႈတေႁူႉလွင်ႈပၵ်းပိူင်မၢႆမီႈ လီတႄႉတႄႉၼၼ်ႉယဝ်ႉ။ ပေႃးယဝ်ႉၵေႃႈ ၶႂ်ႈလႆႈသျေႇၼေႇၽူႈတၢင်ၼႃႈ ၶႂ်ႈႁႂ်ႈမီးၵူၼ်းမႃးပၼ်တၢင်းႁူႉ မႃးၸွႆႈမႃးထႅမ်မၼ်း ၼႂ်းတွၼ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းၼၢင်းဢမ်ႇမီးလွင်ႈတၢင်းႁူႉ ၵဵဝ်ႇၵပ်းလူၺ်ႈလွင်ႈပၵ်းပိူင်မၢႆမီႈ လွင်ႈၼႆႉသင်။ ပေႃးယဝ်ႉၵေႃႈ ဢမ်ႇမီးငိုၼ်း ပိူဝ်ႈတႃႇတေၵႂႃႇၸၢင်ႈသျေႇၼေႇ ထၼၢႆး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁႄႉလႄႈ မၼ်းၼၢင်းၵေႃႈဝႃႈ ၶႅပ်းႁၢင်ႈဝႃႈ ဝီႇတီႇဢူဝ်ႇတီႈဢၼ်လူင်းၵႂႃႇၼၼ်ႉၵေႃႈ ဢမ်ႇၸႂ်ႈလႄႈဝႃႈ မီးယိူင်းဢၢၼ်း တင်ႈၼႃႈတင်ႈၸႂ်သေ ၵႂႃႇထၢႆႇၵႂႃႇဢဝ်ႁၢင်ႈမၼ်းၸၢႆးမႃးလူင်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၶူးသွၼ်ၵေႃႉၼႆႉၶႃႈၼေႃႈ ၵေႃႈလၢတ်ႈထႅင်ႈဝႃႈ မိူဝ်ႈလဵဝ်တႄႉၵေႃႈ သုၵ်ႉယုင်ႈၶမ်ၸႂ်ၼႃႇ ၵိၼ်ၵေႃႈပေႃးဢမ်ႇဝၢၼ် ၼွၼ်းၵေႃႈပေႃးဢမ်ႇလပ်းယဝ်ႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈၼႃႇ။ ၶၢဝ်ႇႁူဝ်ၼႆႉဢွၵ်ႇမႃးယဝ်ႉၼႆၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ၶၢဝ်ႇဢၼ်ၼႆႉပဵၼ်တွၼ်ႈသွၼ် တွၼ်ႈတႃႇၵူၼ်းတီႈဢၼ်လႆႈၸႂ် ထၢႆႇၶႅပ်းႁၢင်ႈ ထၢႆႇဝီႇတီႇဢူဝ်ႇၶဝ် မႃးတၢင်ႇၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ ႁႂ်ႈလႆႈၾၢင်ႉသတိၵၼ်ၼႆ။ ၼႂ်းတွၼ်ႈၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ပၵ်းပိူင်ၵၢၼ်ၸႂ်ႉတိုဝ်းသိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမၼ်းပႆႇပဵၼ်ၼႆ ႁဝ်းၶႃႈႁႄႉၵင်ႈလႆႈၶႃႈၼႃႇ။ ပေႃးဝႃႈမၼ်းပဵၼ်မႃးယဝ်ႉၼႆတႄႉ မၼ်းငၢႆႈငၢႆႈၶႃႈၼေႃႈ မၼ်းတေလႆႈၶိုၼ်ႈလုမ်းၶိုၼ်ႈၸၢႆး ဝႃႈသင်ဝႃႈၸိူဝ်းၼႆႉၼႃႇ။ 13 လွင်ႈ ဢၼ်တီႈႁဝ်းၶႃႈၵိုင်ႇလီလႆႈႁူႉ ၵဵဝ်ႇၵပ်းလူၺ်ႈလွင်ႈပၵ်းပိူင်ၼႆၶႃႈ။ ၶေႃႈထီႉ 1 ၶႃႈ မိူဝ်ႈႁဝ်းၶႃႈတေတဵၵ်းလၢႆႉ တဵၵ်းထုၵ်ႇၸႂ် ပၼ်ၽႂ်လႂ်ၼၼ်ႉၼႆ ႁႂ်ႈႁဝ်းၶႃႈတူၺ်းလီလီၼႆၶႃႈၼႃႇ ဝႃႈၵူၼ်းတီႈဢၼ်ဢွၵ်ႇမႃးလၢတ်ႈ ဝႃႈသင်ဝႃႈၸိူဝ်းၼႆႉၼႆႉ ၶဝ်ပဵၼ်ၽႂ်။ ပေႃးမိူၼ်ၸိူင်ႉၼင်ႇဝႃႈ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ ၵူၼ်းၵေႃႉၼၼ်ႉၼႆႉ ၶဝ်ပဵၼ်ၵူၼ်းတီႈပႅတ်ႉလႅၼ်ပိူၼ်ႈ ဢမ်ႇဝႃႈတေပဵၼ်ပႅတ်ႉလႅၼ်လွင်ႈတၢင်းဢီႈသင်ၵေႃႈယဝ်ႉ ႁဝ်းၶႃႈသမ်ႉၵႂႃႇတဵၵ်းထုၵ်ႇၸႂ်ပၼ် ပေႃးဝႃႈၼႆၸိုင် မၼ်းတေမီးတီႈပွင်ႇၵႂၢမ်းမၢႆဝႃႈ ႁဝ်းပၼ်ႁႅင်းၵူၼ်းၵေႃႉဢၼ်ပႅတ်ႉပႅတ်ႉလႅၼ်လႅၼ်ပိူၼ်ႈ ႁဵတ်းၼႆ။ ၵွပ်ႈၼၼ် မိူဝ်ႈႁဝ်းၶႃႈတေတဵၵ်းထုၵ်ႇၸႂ်ပၼ်ၽႂ်ၼၼ်ႉၵေႃႈ ယႃႇလိုမ်းဝူၼ်ႉတူၺ်းၼႆၶႃႈ။ ၵမ်းၼႆႉထီႉသွင်ၶႃႈ သိုပ်ႇပိုၼ်ၽႄႈၼႆႉၵေႃႈမိူၼ်ၵၼ်။ ဢၼ်တီႈႁဝ်းၶႃႈႁပ်ႉသိုဝ်ႇထွမ်ႇတူၺ်း တၢင်းႁူႉတၢင်းႁၼ်ဝႃႈၶႃႈဝႃႈ ၵူႈသမ်ႇသႅၼ်းပိူင်ၼၼ်ႉ ႁဝ်းၶႃႈတေလႆႈႁူႉတႅတ်ႇလႅင်းဝႃႈ ၵူၼ်းၵေႃႉၼၼ်ႉၼႆႉပဵၼ်ၽႂ် ဢၼ်ၶဝ်မႃးလၢတ်ႈၼႆႉ ပဵၼ်လွင်ႈတၢင်းဢီႈသင် ၸွင်ႇမၼ်းယုမ်ႇယမ်လႄႈ ၸွင်ႇမၼ်းတမ်းၸႂ်လႆႈ မၼ်းမီးၽွၼ်းလီသွင်သဵင်ၸိူင်ႉႁိုဝ်လႄႈ ၸိူင်ႉၼႆ ၸွင်ႇမၼ်းတိူဝ်ႉၶိုၵ်ႉၽႂ် ၸွင်ႇၶဝ်သႄႉၼႄးၽႂ် ၸွင်ႇၶဝ်လႃႇၽႂ် ဝႃႈၽႂ်လႄႈ ၸိူင်ႉၼႆ ႁဝ်းလူဝ်ႇလႆႈထတ်းတူၺ်း။ ပေႃးဝႃႈၵူၼ်းၵေႃႉၼၼ်ႉၼႆႉ ၵမ်းမႃးထတ်းသၢင်ၵေႃႉၼၼ်ႉၵေႃႉၼႆႉ ဝႃႈၵေႃႉၼၼ်ႉၵေႃႉၼႆႉသေ ႁဝ်းၶႃႈသမ်ႉၵႂႃႇပၼ်ႁႅင်းလႄႈ သိုပ်ႇပိုၼ်ၽႄႈပၼ်ၶဝ်ၼႆ မၼ်းမီးတီႈပွင်ႇၵႂၢမ်းမၢႆဝႃႈ ႁဝ်းႁၼ်လႄႈ ၸွမ်းလၢႆးလၢတ်ႈလႄႈ လွင်ႈႁဵတ်းသၢင်ႈၶဝ်။ ၵမ်းၼႆႉ ၶေႃႈထီႉသၢမ်ၶႃႈ တွၼ်ႈတႃႇၵူၼ်းတီႈ ဢၼ်မီးဝႆႉၽဵၵ်ႉဝႃႈႁင်ဝႃႈၸိူင်ႉၼႆၵေႃႈမိူၼ်ၵၼ် ၸဝ်ႈၵဝ်ႇၼၼ်ႉ တေလႆႈႁူႉပၵ်းပိူင် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်းသိုဝ်ႇတူင်ႇၵူၼ်း ၶေႃႈၵႂၢမ်းဝႃႈ လွင်ႈသင်သင်သင်ဝႃႈ ပေႃးႁၼ်ထိုင်ဝႃႈမၼ်းဢမ်ႇထုၵ်ႇမႅၼ်ႈ ပေႃးဝႃႈၼႆၸိုင် ၸဝ်ႈၵဝ်ႇတေလႆႈၵုမ်းၵမ်ထတ်းတူၺ်းတႃႇသေႇ။ ၵမ်းၼႆႉ ၶေႃႈထီႉသီႇၶႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်လိူင်ႇလိူင်ႇၸိူင်းၸိူင်းၼႆၶႃႈၼေႃႈ။ ၵူၼ်းဢၼ်တေလဵၼ်ႈသိုဝ်ႇတူင်ႇၵူၼ်းဝႃႈႁင်ဝႃႈၸိူင်ႉၼႆၼႆႉ ဢမ်ႇၵိုင်ႇလီလႆႈတႅမ်ႈတၢင်ႇလၢတ်ႈလွင်ႈဢၼ်လိူင်ႇလိူင်ႇၸိူင်းၸိူင်း ဢၼ်ပွႆႇပူၺ်ဝႃႈသင်ဝႃႈၸိူင်ႉၼႆၶႃႈ။ လိူဝ်သေဝႃႈမၼ်းၽိတ်းပၵ်းပိူင်ယဝ်ႉ မၼ်းၵေႃႈဢမ်ႇလီပႃး တွၼ်ႈတႃႇၼႂ်းတူင်ႇဝူင်းၵူၼ်းႁဵတ်းၼႆၶႃႈ။ ၶေႃႈထီႉႁႃႈ ၵဵဝ်ႇၵပ်းလူၺ်ႈလွင်ႈလုၵ်ႈဢွၼ်ႇၶႃႈ။ မိူဝ်ႈႁဝ်းၶႃႈတေတၢင်ႇႁၢင်ႈလုၵ်ႈဢွၼ်ႇဝႃႈ ၵူၼ်းၼုမ်ႇဝႃႈႁင်ဝႃႈၸိူင်ႉၼႆၼႆႉ ႁႂ်ႈႁဝ်းၶႃႈလႆႈထတ်းတူၺ်း မိူၼ်ၼင်ႇဝႃႈ လွင်ႈႁဵတ်းလွင်ႈသၢင်ႈ လုၵ်ႈဢွၼ်ႇၺႃးပေႃႉႁႃႉ ၺႃးႁၢင်ႈႁႃႉလႄႈ ၸိူင်ႉၼႆၼႆႉ ႁဝ်းတေတၢင်ႇၼႆႉ ႁဝ်းလူဝ်ႇလႆႈထတ်းတူၺ်းၶႃႈ။ လိူဝ်သေဝႃႈႁဝ်းတၢင်ႇယုၵ်ႉယွင်ႈပၼ်လုၵ်ႈဢွၼ်ႇၵႃႈၼၼ်ႉၵူၺ်း မိူၼ်ၸိူင်ႉလုၵ်ႈဢွၼ်ႇၵေႃႉၼႆႉ ၵတ်ႉၶႅၼ်ႇၼႃႇ လႆႈႁပ်ႉသူးတီႈၼၼ်ႈတီႈၼႆႈဝႃႈၸိူင်ႉၼႆတႄႉၵေႃႈ တၢင်ႇလႆႈ မၼ်းပဵၼ်ႁၢင်ႈၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈ ၶေႃႈမုၼ်းၵဵဝ်ႇၵပ်းလူၺ်ႈလွင်ႈၵူၼ်းဢၼ်လူႉသဵင်ႈသၢႆၸႂ်လႄႈ ၸိူင်ႉၼႆ ဢၼ်ၼႆႉႁဝ်းၶႃႈလူဝ်ႇလႆႈသတိၼႆၶႃႈၼေႃႈ။ မၢင်ၵေႃႉၼႆႉ ၵႂႃႇပၢင်မႃႇသႃႇပၢင်သွမ်းဝႃႈသင်ဝႃႈၸိူင်ႉၼႆ ၵႂႃႇထၢႆႇၶႅပ်းႁၢင်ႈပိူၼ်ႈ ၵႂႃႇယုမ်ႉၵႂႃႇယၢႆႈ ၵႂႃႇထၢႆႇ ၼႆႉတႄႉၵေႃႈ ႁဝ်းဝႆႉႁႂ်ႈၵွၼ်ႇလႆႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵႂႃႇထၢႆႇဢဝ်ႁၢင်ႈပိူၼ်ႈၼႃႇ မိူဝ်ႈၽွင်းတီႈပိူၼ်ႈလူႉသဵင်ႈယူႇႁႃႉသင်ႁႃႉ ဢမ်ႇၼၼ်ၵေႃႈ လႃႈလီႈပၼ်ၶေႃႈမုၼ်းပိူၼ်ႈၵႂႃႇၸိူင်ႉၼၼ်ၸိူင်ႉၼႆလႄႈ ၸိူင်ႉၼႆ ဢၼ်ၼႆႉၵေႃႈ ႁႂ်ႈလႆႈသတိ။ လိူဝ်ႁဵတ်းၼၼ်ၵေႃႈ ႁဵတ်းၵႅင်ႈဢဝ်ႁၢင်ႈပိူၼ်ႈဝႃႈ ပိူၼ်ႈသဵင်ႈဢဝ်သင်ႁဝ်း ႁႂ်ႈတၢင်ႇ တင်းတီႈပိူၼ်ႈဢမ်ႇသဵင်ႈတႄႉလႄႈ ၸိူင်ႉၼႆၵေႃႈ လီလႆႈၾၢင်ႉၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ လွင်ႈတႅမ်ႈတၢင်ႇလႃႇဝႃႈပိူၼ်ႈၶႃႈ။ ၵၢၼ်တီႈႁဝ်းၶႃႈတႅမ်ႈ ဢမ်ႇၼၼ်ၵေႃႈ လၢတ်ႈဝႃႈႁင်းပိူၼ်ႈၼႆႉၶႃႈၼႃႇ မၼ်းၽိတ်းပၵ်းပိူင်မၢႆမီႈဢႃႇယႃႇယူႇယဝ်ႉ ၸိူင်ႉၼႆၶႃႈ။ ႁဝ်းၶႃႈဢမ်ႇမီးၶေႃႈမုၼ်းဢၼ်တႅၵ်ႇဢၼ်လႅင်း ဢမ်ႇမီးလွင်ႈမီးတၢင်းဢီႈသင်သင်သေ လႃႈလီႈသမ်ႉ လၢမ်းလိမ်းသမ်ႉသိမ်းႁဵဝ်ၵေႃႈ လႃႇပိူၼ်ႈဝႃႈပိူၼ်ႈၵႂႃႇၼႆ ဢၼ်ၼႆႉၼႆႉ ၸၢင်ႈယႃႉၶွၵ်ႈထိုင် 3 ပီ မႂ်ငိုၼ်း 200,000 ဝၢတ်ႇ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ တမ်ႇလွင်ႈတႄႉၶႃႈ။ ၶေႃႈထီႉပႅတ်ႇၶႃႈ ဢၼ်ၼႆႉသမ်ႉၼႆႉ ပူၼ်ႉပဵၼ် သုၼ်ႇလႆႈသုၼ်ႇပဵၼ်ပိူၼ်ႈ ၵႂၢမ်းထႆးၶဝ်ထႅင်ႈဝႃႈ ลิขสิทธิ์ ၼေႃႈ ၵႂၢမ်းဢင်းၵိတ်ႉႁွင်ႉဝႃႈ copyright ဢၼ်ၼႆႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မိူၼ်ၸိူင်ႉႁဝ်းၵႂႃႇလၵ်ႉဢဝ်ၶူဝ်းၶွင်ပိူၼ်ႈမႃးၶႃႈၼႃႇ။ ဢၼ်ၼႆႉၼႆႉ လူဝ်ႇလႆႈသတိတႄႉတႄႉၶႃႈ။ ၵူၼ်းတီႈဢၼ်တေတႄႇႁဵတ်းလွင်ႈၶလိပ်ႉလွင်ႈႁၢင်ႈၸိူဝ်းၼႆႉၶႃႈၼႃႇ ၶရီႇဢေႇတိူဝ်ႇၼေႃႈ ပိူၼ်ႈႁွင်ႉၵူၼ်းဢၼ်တီႈတေႁဵတ်းသၢင်ႈၼႆႉ လူဝ်ႇလႆႈႁူႉဝႆႉလွင်ႈၼႆႉတႄႉတႄႉၼႆၶႃႈ။ မိူၼ်ၸိူင်ႉၼင်ႇ ၸဝ်ႈၵဝ်ႇၵႂႃႇၵေႃႇပီႇဢဝ်ၶေႃႈၵႂၢမ်းပိူၼ်ႈမႃး မၢင်ၵေႃႉၼႆႉ ပိူၼ်ႈတႅမ်ႈတၢင်ႇၶႃႈၼေႃႈ ၵႂႃႇၵေႃႇပီႇဢဝ်မႃးတင်းမူတ်း ယဝ်ႉၵေႃႈမႃးတၢင်ႇတီႈၶျွင်ႈတူဝ်ၸဝ်ႈၵဝ်ႇ ဝႃႈ ၽဵင်းၵႂၢမ်းဝႃႈ ၶႅပ်းႁၢင်ႈ ဝီႇတီႇဢူဝ်ႇ လႄႈၸိူဝ်းၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇလႆႈၶႂၢင်ႉသေၵေႃႈ ႁဝ်းဢဝ်ၶူဝ်းၶွင်ပိူၼ်ႈမႃး ပေႃးဝႃႈၼႆၸိုင် ဢၼ်ၼႆႉၵေႃႈ ၽိတ်းပၵ်းပိူင်မၢႆမီႈမိူၼ်ၵၼ်ၶႃႈၼေႃႈ။ ပေႃးဝႃႈၵူၼ်းတီႈဢၼ်သူၵႂႃႇဢဝ်ၶူဝ်းပိူၼ်ႈမႃး ပိူၼ်ႈဢမ်ႇႁၢၼ်ႉၸႂ်ၼၼ်ႉ ပိူၼ်ႈၵႂႃႇတိူင်ႇလၢတ်ႈဢဝ်တၢင်းၽိတ်းသူလႆႈၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈတေဢဝ်ၶေႃႈၵႂၢမ်းဢၼ်ပိူၼ်ႈတႅမ်ႈ ဢဝ်ႁၢင်ႈပိူၼ်ႈႁႃႉသင်ႁႃႉ ႁဝ်းလူဝ်ႇလႆႈယွၼ်းၶႂၢင်ႉသေၵွၼ်ႇ ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ သူင်ႇၶႅပ်းႁၢင်ႈ။ ၵၢၼ်တီႈႁဝ်းၶႃႈဢဝ်ၶႅပ်းႁၢင်ႈၶွင်ပိူၼ်ႈ မႃးၸႂ်ႉမႃးတိုဝ်း လူၺ်ႈတီႈႁဝ်းၶႃႈဢမ်ႇလႆႈႁပ်ႉၶႂၢင်ႉလႄႈၸိူဝ်းၼႆႉ ပေႃးဝႃႈၸဝ်ႈပိူၼ်ႈဢမ်ႇႁၢၼ်ႉၸႂ်ၼႆ ၸၢင်ႈၸွႆႈတြႃးႁဝ်းလႆႈ။ မိူၼ်ၼင်ႇမၢင်ၵေႃႉၼႆႉ ၸိူဝ်းၵူၼ်းၵေႃႉၼႆႉၼႃႇ ၵေႃႈဢဝ်ႁၢင်ႈပိူၼ်ႈမႃးႁဵတ်းပရူဝ်ႇၾၢႆႇ ၵေႃႈဢဝ်ႁၢင်ႈပိူၼ်ႈမႃးတၢင်ႇမႃးႁၢင်ႈလႄႈၸိူဝ်းၼႆႉၼႆ ဢၼ်ၼႆႉသတိၶႃႈၼႃႇ။ ပေႃးဝႃႈၸဝ်ႈပိူၼ်ႈၸွႆႈတြႃးၼႆ ၺႃးဢဝ်တၢင်းၽိတ်းလႆႈမိူၼ်ၵၼ်။ ၵမ်းၼႆႉ ၶေႃႈထီႉ 10 ၶႃႈ ဢၼ်ၼႆႉၶဝ်ႁွင်ႉဝႃႈ ဢဝ်သႅင်ႇ ဢဝ်ႁၢၼ်ႉမႃးၽၢၵ်ႇ မႃးပၼ်ၼႆ ဢၼ်ၼႆႉ မိူၼ်ၸိူင်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ။ လၢႆးၵၢၼ်ဢၼ်ၼႆႉ မီးၵူၼ်းမႃးပၼ်ႁႅင်းဝႃႈသင်ဝႃႈၸိူင်ႉၼႆ ၶဝ်ၼႆႉၵေႃႈတေဢဝ်လိင်ႉ ဢၼ်ပဵၼ် ဢၼ်ၸိူင်ႉၼႆ ပဵၼ်ၶျွင်ႈၶွင်ၶဝ် တီႈဢၼ်ၶၢႆၶူဝ်းၶွင်ဝႆႉၼၼ်ႉ မႃးပွႆႇၼႂ်းၶွမ်းမႅၼ်ႉ။ ပေႃးပိူၼ်ႈတဵၵ်းၵႂႃႇၼႆၵေႃႈ ပိူၼ်ႈၵေႃႈတေၵႂႃႇႁၼ်သႅင်လၢၼ်ႉၶဝ်ႁႃႉသင်ႁႃႉ လႄႈၸိူင်ႉၼႆၼႆႉ ဢၼ်ၼႆႉၵေႃႈ ၸၢင်ႈၺႃး တူတ်ႈတၢမ်ႇမႂ်ငိုၼ်းထိုင် 200,000 ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ မၢႆထီႉ 11 ၶႃႈ သူင်ႇၶေႃႈၵႂၢမ်း သူင်ႇဢီးမေးလ် ၶၢႆၶူဝ်းၶွင်။ ပၼ်ပိူၼ်ႈၶႃႈၼေႃႈ သူင်ႇမႃးလူင်တိၵ်းတိၵ်းၶႃႈ။ ဢၼ်ၼႆႉၵေႃႈ ၸၢင်ႈယၢမ်းမႂ်ငိုၼ်းထိုင် 200,000။ ၶေႃႈထီႉ 12 သူင်ႇ SMS ၸေႃႇၺႃႇ ၶူဝ်းသၼႃး လူၺ်ႈတီႈပိူၼ်ႈဢမ်ႇယိၼ်းယွမ်ၶႃႈ ဢမ်ႇယိၼ်းယွမ်ၶႃႈၼေႃႈ။ ပီႈၼွင်ႉၶႃႈ တေၾၢင်ႉႁၼ်မႅၼ်ႈၶႃႈၼႃႇ မၼ်းၸိူင်ႉၼင်ႇဝႃႈ တၢင်းပၢၼ်ၶဝ်ႁႃႉ သင်ၶဝ်ႁႃႉ ႁဵတ်းၼႆ ၶဝ်တေထၢမ်ၶႃႈၼႃႇဝႃႈ ၸွင်ႇသူတေပၼ်ၶႂၢင်ႉ ႁႂ်ႈႁဝ်းသူင်ႇၸေႃႇၺႃႇ ၶူဝ်းသၼႃးပၼ်သူၼႆ။ ပေႃးႁဝ်းဝႃႈပၼ်ၶႂၢင်ႉဢေႃႈၼႆ ၶဝ်ၸင်ႇၸၢင်ႈသူင်ႇ၊ ပေႃးဝႃႈႁဝ်းဢမ်ႇပၼ်ၶႂၢင်ႉၼႆ ၶဝ်ၵေႃႈတေဢမ်ႇၸၢင်ႈသူင်ႇၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းလႃႈလႄႈသူင်ႇၵႂႃႇၸူးပိူၼ်ႈၼႆ ၶဝ်ၸၢင်ႈၺႃးလႆႈမိူၼ်ၵၼ်။ မၼ်းတေမီးၶႃႈၼႃႇၼေႃႈ မၢင်ၵေႃႉတီႈပိူၼ်ႈဢၼ်ႁဵတ်းၶၢႆ ႁဵတ်းၵၢၼ်ၶၢႆၶူဝ်းၶွင်ႁၢင်ႈၸိူဝ်းၼႆႉ ၶဝ်ၵေႃႈတေသူင်ႇလိင်ႉမဵဝ်းမဵဝ်းပၼ်ပိူၼ်ႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၶေႃႈထီႉ 13 ၶႃႈ ၼႆႉသမ်ႉတွၼ်ႈတႃႇၵူၼ်းတီႈဢၼ်မီးဝႆႉ သျၢၼ်ႇၼႃႇ မီးၽႄဝႃႈႁၢင်ႈဝႃႈၸိူင်ႉၼႆ သင်ဝႃႈႁူပ်ႉထူပ်းႁၼ်ၶေႃႈမုၼ်းတီႈဢၼ်ၽိတ်းပၵ်းပိူင် မၢႆမီႈ ၶေႃႈၵႂၢမ်းတီႈဢၼ်ႁၢဝ်ႈႁၢဝ်ႈႁႅင်းႁႅင်း လိူင်ႇလိူင်ႇၸိူင်ႇၸိူင်ႇၼၼ်ႉ ပေႃးဝႃႈၼႆၸိုင် ၸဝ်ႈၵဝ်ႇတေလႆႈမွတ်ႇပႅတ်ႈ ႁဵတ်းၼႆၶႃႈ။ ဢမ်ႇၼၼ်ၵေႃႈ သင်ၸိူဝ်ႉၼင်ႇၸဝ်ႈၵဝ်ႇႁူပ်ႉထူပ်းႁၼ်ဝႃႈ လွင်ႈတီႈပၼ်တၢင်းႁၼ်ထိုင်ၼၼ်ႉ မၼ်းၽိတ်းပၵ်းပိူင် တီႈမၼ်းၽိတ်းပၵ်းပိူင်ဝႃႈ သင်ဝႃႈၸိူင်ႉၼႆႁေၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈႁႃလၢႆးတၢင်းၼႆ။ ပေႃးမၼ်းပဵၼ်လွင်ႈယႂ်ႇၼႃႇၼႆၵေႃႈ ၵိုင်ႇလီလႆႈတိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ လႆႈႁပ်ႉႁူႉ ႁဵတ်းၸိူင်ႉၼႆၶႃႈ။ ဢဝ်မၼ်းၸိူင်ႉၼင်ႇ မၢင်ၵေႃႉၼႆႉ ဢဝ်ဝႅပ်ႉသၢႆႉဢၼ်ၽိတ်းပၵ်းပိူင်မၢႆမီႈ မႃးပွႆႇႁႃႉသင်ႁႃႉ ႁဵတ်းၼႆ ၸွမ်းမွတ်ႇပႅတ်ႈယဝ်ႉၵေႃႈ တိုၵ်ႉမႃးပွႆႇယူႇတိၵ်းတိၵ်းၼႆၵေႃႈ လူဝ်ႇလႆႈတိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ယဝ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ Thai Cyber Law ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ၸိုဝ်ႈဝႅပ်ႉသၢႆႉမၼ်းတႄႉၵေႃႈ တေပဵၼ် www.wongnai.com article Thai Cyber Law ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇတႄႉတႄႉၶႃႈၼႃႇ ပီႈၼွင်ႉၶႃႈ။ ႁၵ်ႉၽႂ် မႆႈၸႂ်ၽႂ် ဢမ်ႇၼၼ်ၵေႃႈ ႁၼ်ဢူၺ်းၵေႃႉဢူၺ်းသေ တီႈဢၼ်ႁဵတ်းသၢင်ႈလွင်ႈၸိူင်ႉၼႆဝႆႉယူႇၼၼ်ႉၵေႃႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ႁဵတ်းၼႆ မၢင်ပွၵ်ႈမၢင်လႂ်ၼႆႉ ၵၢၼ်ၶတ်းၸႂ်ႁဵတ်းပဵၼ်တႄႉပဵၼ်ဝႃႈၶႃႈၼေႃႈ။ ပေႃးဝႃႈထုၵ်ႇၺႃးပိူၼ်ႈၸွႆးတြႃးမႃးၼႆ မၼ်းၵေႃႈဢမ်ႇၵိုင်ႇတၢၼ်ႇၶႃႈၼႃႇ။ ပေႃးပိူၼ်ႈၸွႆးတြႃးမႃးယဝ်ႉၼႆၸိုင် မၼ်းတေလႆႈၵႂႃႇၶိုၼ်ႈလုမ်း ၵႂႃႇၶိုၼ်ႈလုမ်းၶိုၼ်ႈၸႂ်ဝႃႈသင်ဝႃႈၸိူင်ႉၼႆ။ ပေႃးဝႃႈပိူၼ်ႈႁၢမ်ႈမီးသျႄးၼႆ ထၼၢႆးဝႃႈႁၢင်ႈဝႃႈၸိူင်ႉၼႆ ၸဝ်ႈၵဝ်ႇသမ်ႉမီးၼႆၵေႃႈ တႃႇတေဢုပ်ႇတေဢူဝ်းႁၢင်ႈၸိူင်ႉၼႆ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ မၼ်းႁၢမ်ႈလႆႈၸၢင်ႈ သျႄးၼႆ ထၼၢႆးထႅင်ႈၵေႃႈ သဵင်ႈငိုၼ်းထႅင်ႈ ႁဵတ်းၼႆၶႃႈဢေႃႈ။ မၼ်းမီးပၵ်းပိူင်မၢႆမီႈဝႆႉ တႅၵ်ႇတႅၵ်ႇလႅင်းလႅင်းၸိူင်ႉၼႆယဝ်ႉ။ ပေႃးဝႃႈမၼ်းမီးပၼ်ႁႃမႃးသေၵေႃႈ ၸဝ်ႈၵဝ်ႇသမ်ႉတေဢၢင်ႈဝႃႈ ႁဝ်းဢမ်ႇႁူႉၶႃႈၼႆတႄႉၵေႃႈ မၼ်းတေဢမ်ႇလႆႈယဝ်ႉၼၼ်ႉၼႃႇၼႃႇ။ မိူၼ်ၸိူင်ႉၼင်ႇပိူင်တီႈဝႃႈ တေဢမ်ႇလႆႈထၢႆႇပႃးႁၢင်ႈပိူၼ်ႈ ဢမ်ႇလႆႈထၢႆႇၺႃးႁၢင်ႈပိူၼ်ႈ သင်ဝႃႈထၢႆႇၺႃးၼႆၵေႃႈ လူဝ်ႇလႆႈမွတ်ႇၼႃႈပိူၼ်ႈပႅတ်ႈၼႆၵေႃႈ ဢၼ်ၼႆႉၼႆႉ မၼ်းမီးပၵ်းပိူင်ဢွၵ်ႇမႃးၶႃႈၼႃႇ။ ပိူၼ်ႈပိုၼ်ၽႄႈမႃး မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉ ၵွပ်ႈၼၼ်လႄႈ ပီႈၼွင်ႉၶႃႈ ၸိူဝ်းၵႂႃႇၵၢတ်ႇၵႂႃႇသႃႇ ၵႂႃႇပိုၼ်ႉတီႈၵူၼ်းၼမ် ပေႃးဝႃႈ ၵႂႃႇထၢႆႇႁၢင်ႈၼႆၵေႃႈ လူဝ်ႇလႆႈသတိပႃး ယႃႇပေႁႂ်ႈမၼ်းပႃးႁၢင်ႈပိူၼ်ႈႁႂ်ႈၼႆၼေႃႈ။ မၢင်ၵေႃႉၵေႃႈဝႃႈ ႁဝ်းယၢမ်ႈထၢႆႇယူႇၶႃႈလူး မၼ်းပဵၼ်ႁၢင်ႈၼႆ။ မၢင်ၵေႃႉၼႆႉ ပိူၼ်ႈဢဝ်လိူင်ႈၼၼ်ႉၶႃႈၼႃႇ။ မၢင်ၵေႃႉၼႆႉ ပိူၼ်ႈၽွမ်ႉၶႃႈလူး သူဢမ်ႇလႆႈၶႂၢင်ႉႁဝ်းသေ သူမႃးဢဝ်ႁၢင်ႈႁဝ်းၵႂႃႇ သူမႃးထၢႆႇႁၢင်ႈႁဝ်းၼႆႉ ဢမ်ႇလႆႈၼႆ သူတေလႆႈၸွႆး သူတေလႆႈ ႁဝ်းတေၸွႆးတြႃးသူ ႁဵတ်းၼႆၼၼ်ႉၼႃႇ။ မၼ်းပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ၼႂ်းမိူင်းၵူၼ်းၼႆႉၶႃႈၼႃႇ ၶႃႈတေၶႂ်ႈယွၼ်းလၢတ်ႈၼႄပၼ်ပီႈၼွင်ႉၶႃႈ မၼ်းတေမီးယူႇသွင်မဵဝ်း ဢၼ်တီႈၶႃႈႁူႉၶႃႈၼေႃႈ။ ၶဝ်ႁွင်ႉဝႃႈ introvert လႄႈ extrovert ၶႃႈ။ Introvert ဢၼ်ဝႃႈၼႆႉ ၶဝ်ပဵၼ်ၵူၼ်းတီႈ ဢမ်ႇပေႃးၸိူၵ်ႈဢွၵ်ႇၼႃႈဢွၵ်ႇတႃ ဢမ်ႇၸိူၵ်ႈၵႂႃႇတၢင်းလႂ် ဢွၵ်ႇသိုဝ်ႇၼႆႉ ၶဝ်ၶႅၼ်းဢမ်ႇၸိူၵ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမီးၵူၼ်းမႃးဢဝ်ၶဝ်ၵႂႃႇသင်သင်ၼႆႉ ၶဝ်ဢမ်ႇၸိူၵ်ႈ။ ပေႃးဝႃႈၶဝ်ဢမ်ႇၸိူၵ်ႈပုပ်ႉၼႆၸိုင် ႁဝ်းသမ်ႉဢဝ်ႁၢင်ႈၶဝ်ၵႂႃႇတၢင်ႇဝႃႈႁၢင်ႈဝႃႈ ပေႃးၶဝ်ဢမ်ႇႁၢၼ်ႉၸႂ်ၼႆ ၶဝ်ၵေႃႈၸၢင်ႈတိူင်ႇလႆႈ ၸွႆးတြႃးလႆႈ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈသတိၼမ်ၼမ်ၼႆၶႃႈၼေႃႈ။ မႆႈၸႂ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈ။ ယွၼ်းႁႂ်ႈ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈ တီႈၶႂ်ႈပၼ်ၾၢင်ႉထႅင်ႈ ဢၼ်တီႈႁဝ်းၶႃႈဢဝ်ႁၢင်ႈပိူၼ်ႈမႃးၸိူဝ်းၼႆႉၵေႃႈ မိူၼ်ၵၼ်ၼႃႇ။ ဢၼ်ႁဝ်းမႃးႁဵတ်း မိူၼ်ၼင်ႇမၢင်ၵေႃႉ တီႈမႃးႁဵတ်းလၢႆးၵၢၼ်ၼႃႇ သင်ၸိူဝ်းၼႆႉ မၼ်းၵေႃႈမီးမႃးၼမ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၵေႃႈဢဝ်ႁၢင်ႈတီႈၼၼ်ႈတီႈၼႆႈမႃးလႄႈ ၶႅပ်းႁၢင်ႈၵေႃႈ မၼ်းတေမီးဝႃႈ ပိူၼ်ႈၶၢႆႁႃႉ ပိူၼ်ႈပၼ်ၸႂ်ႉလၢႆလၢႆ ၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈၵႂႃႇဢဝ်မႃးၺႃး ၶႅပ်းႁၢင်ႈတီႈပိူၼ်ႈၶၢႆ ပိူၼ်ႈဢမ်ႇပၼ်ၸႂ်ႉတိုဝ်းလၢႆလၢႆၼၼ်ႉၼႆ သင်ဝႃႈၸဝ်ႈၶွင်မၼ်းႁၼ်မႅၼ်ႈလႄႈ ပိူၼ်ႈႁၢၼ်ႉၸႂ်ၼႆၸိုင် ပိူၼ်ႈၸၢင်ႈၸွႆးတြႃးလႆႈၼႃႇ။ ဢမ်ႇငၢႆႈငၢႆႈၶႃႈၼေႃႈ ၶႅပ်းႁၢင်ႈ ၶႅပ်းလဵဝ်ဢႃႈ ႁၢင်ႈဝႃႈႁဵတ်းၸိူင်ႉၼႆၵူၺ်းၵေႃႈ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈႁူႉပႃးၼႂ်းတွၼ်ႈၸိူဝ်းၼႆႉၼေႃႈ ၼင်ႇႁိုဝ်တေဢမ်ႇလႆႈႁူဝ်ၶႆႈဝၢႆးလိုၼ်းၼၼ်ႉၼႆၶႃႈ။ ယိၼ်းၸူမ်းၼမ်ၼမ်ၶႃႈဢေႃႈ မႂ်ႇသုင်ၶႃႈ။